ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးၺႃးၶဝ် မိူင်းသႅင် ဝ်လွၵ်ႉ ထႅင်ႈယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တေၸူဝ်းပီႈပီႈၼွင်ႉၼွင်ႉၶဝ် ၵႂႃလဵပ်ႈတူၺ်း ၼမ်ႉတူၵ်းမႄႈယႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶႅပ်းဝဵင်းၼွၵ်ႈဝဵင်းၶႃႈၼေႃႈ။ ႁဝ်းၶႃႈၶီႇလူတ်ႉမႃးထိုင်ၼွၵ်ႈဝဵင်း ဢၼ်ၼႆႉၵေႃႈ ႁၼ်ဝိဝ်းမၼ်းသူၺ်ၼႃႇၼႆလႄႈ ဝႄႉထၢႆႇႁႂ်ႈပီႈၼွင်ႉၶဝ် လႆႈၸူမ်းလႆႈႁၼ်ၵၼ်ၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ တေပဵၼ်တၢင်းၵႂႃႇၼမ်ႉတူၵ်းမႄႈယႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တူၼ်ႈမႆႉတူၼ်ႈတွၵ်ႇမိူင်းပိူၼ်ႈၼႆႉ ပိူၼ်ႈပၼ်ယႃႈ ပိူၼ်ႈပၼ်ၽၼ်း ပိူၼ်ႈပၼ်တီႈ ပိူၼ်ႈပၼ်ပွမ်ၶႃႈၼေႃႈ။ မၼ်းၵေႃႈလႄႈ ၶဵဝ်ၸမ်ႁၢင်ႈလီ ႁူႁၢင်ႈလီ တႃသႃႇယႃႇၸိုၼ်ႈၸႂ်ဝႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈၶဝ်မႃးႁွတ်ႈမႃးထိုင်ယဝ်ႉၼႆၵေႃႈ ၸူဝ်းၵၼ်မႃးၼင်ႈၵိၼ်ၶဝ်ႈၵမ်းၶႃႈၼေႃႈ။ ၵွၼ်ႇတေၵႂႃႇလႄႇၼမ်ႉတူၵ်းၼႆၵေႃႈ မႃးဝႄႉၵိၼ်ၶဝ်ႈ လိူဝ်လူၸႂ်ၵၼ်ၼႆၵွၼ်ႇၼႃႇ။ ၸင်ႇၵွႆႈၵႂႃႇလဵၼ်ႈၼႆၶႃႈၼႃႇ။ ပေႃးဝႃႈမႃးၸဵမ်ၸဝ်ႉဢႃႇႁၢၼ်ၼႆႉ ပႆႇလႆႈၵိၼ်ၶဝ်ႈၵိၼ်ၼမ်ႉၵၼ်ၼႃႇ။ ၶမ်းၶွင်ႇ မႃးတိူမ်း ဢဝ်မႃးၶႃႈ။ ၼၼ်ႉၼႃႇ ႁဝ်းမႃးလႄႇလႄႈ ၼမ်ႉတူၵ်းမႄႈၼၼ်ႉၼႃႇ။ သင်ၵေႃႈ ၸၢမ်ၽူၺ်း ၼူၼ်ႉ ၼမ်ႉတူၵ်း ဢဝ်လႄႈ တွင်းမႆႈၵဝ်ၼႃႇဝႃႈ မႃးၼုမ်ႇမႃးၸဵမ်ၸဝ်ႉ ဢၼ်ၼၼ်ႉၵေႃႈပဵၼ် လိင်း ၼူၺ်ႇ မႃး ၼႆႉ ဢၼ်ၼႆႉ ၵူၼ်းႁႂ်ႈမႃးလႄႈ ၸွပ်ႇ ၵူၼ်းၶၢဝ် ၵူၼ်းၶၢဝ် မႃးသိုဝ်ႉၵိၼ်ၶဝ်ႈဢႃႈၼႃႇ။ မႃးလႄႈ ၶဝ်ႈၼႃႇဝႃႈ ပဵၼ် မႃးၵိၼ်ၶဝ်ႈၸွမ်းၵၼ်မႃး။ ဢၼ်ၼႆႉၵေႃႈ ဝၢႆးသေၵိၼ်ၶဝ်ႈယဝ်ႉၼႆၵေႃႈ တေၸူဝ်းပီႈၼွင်ႉၶဝ် မႃးလဵပ်ႈတူၺ်းၼမ်ႉတူၵ်းတၢတ်ႇမႄႈယႃႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ မႃးႁွတ်ႈမႃးထိုင်လီငၢမ်းယဝ်ႉၼႆ။ ဢၼ်ၼႆႉ သုၶိၼ်ႇတႁႃႇလီမၼ်းၵေႃႈ ပမၢၼ်ၼႆႉၶႃႈၼေႃႈ။ ၵေႃႈမီးလၢႆၸၼ်ႉလၢႆထၢပ်ႈ ႁၢင်ႈလီႁၢင်ႈငၢမ်းယူႇၶႃႈ။ ၼမ်ႉၵေႃႈသႂ်သႃႇဢၢတ်ႇလီယူႇၶႃႈၼႃႇ။ ပဵၼ်ၼမ်ႉႁူၺ်ႈၼမ်ႉႁွင်ႈၼႆလႄႈ ၸၢင်ႈသိုဝ်ႈပီႈၼွင်ႉၶဝ် ၸိူဝ်းယူႇတၢင်ႇၸင်ႇဝတ်ႇၼႆႉ ၵုင်းထဵပ်ႈၼႆႉ ၼၼ်ႉၵေႃႈ လမ်းပုၼ်းလမ်းပၢင်းၼႆႉ ပေႃးမႃးလႄႇၵဵင်းမႆႇၼႆႉ ယႃႇလိုမ်းမႃးဝႄႉလႄႇပႃးၼမ်ႉတူၵ်းမႄႈယႃႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်သถานที่ท่องเที่ยว တီႈဢႅဝ်ႇမုင်ႈယဵမ်ႈၶွင်မိူင်းၵဵင်းမႆႇ ပဵၼ်ဢၼ်တပ်ႇသွင်ၼႆၶႃႈၼႃႇၼေႃႈ။ ပဵၼ်တီႈဢႅဝ်ႇမုင်ႈယဵမ်ႈ တီႈပိူၼ်ႈမႃးလႄႇတီႈသုတ်း ပိူၼ်ႈၸတ်းဢၼ်တပ်ႇမၼ်း ပိူၼ်ႈၸတ်းမၢႆလဵၵ်ႈ မၢႆၼိုင်ႈ မၢႆသွင်ၼႆႉ တီႈၼႆႈတေပဵၼ်မၢႆသွင်ၼႆၶႃႈၼႃႇ။ ဢၼ်တေပဵၼ်တီႈဢၼ်ဢႅဝ်ႇလႄႇမုင်ႈယဵမ်ႈ လႄႈၵေႃႈ သႃႇယႃႇၸိုၼ်ႈၸႂ်ၼၼ်ႉၶႃႈၼႃႇၼေႃႈ။ ဝိဝ်းမၼ်းၵေႃႈ သူၺ်ငၢမ်းၼႆ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ၼႆၶႃႈ။ ႁဝ်းၶႃႈၵေႃႈ ၸူဝ်းၵၼ်မႃးဢႅဝ်ႇမႃးလႄႇ မႃးယဵမ်ႈဢွင်ႇၵၢင်ၼႆႉ မႃးထၢႆႇႁုပ်ႈ ထၢႆႇဝီႇတီႇဢူဝ်ႇၼႆႉၶႃႈၼႃႇၼေႃႈ။ မႃးလိုဝ်ႈၶိူဝ်းလိုဝ်ႈၸႂ်ၼႆႉ ဢေႃႈၶႃႈ တၢမ်းမႃးၶႃႈၼႃႇ။ ဝႃႈပီႈၼွင်ႉၶဝ် ၸိူဝ်းၽၢၼ်ႇမႃးတၢင်းၼႆႉၼႆႉ လႆႈႁၼ်မၼ်း ဝီႇတီႇဢူဝ်ႇၶွင်ၼႆႉၼႆႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း မၼ်းတၢင်းၽဵတ်ႉၶႃႈ မိူင်းသႅင်ဝလွၵ်ႉ လႄႈ တၢင်းယူႇထုပ်ႉၶႃႈ မိူင်းသႅင်ဝလွၵ်ႉၶႃႈၼႃႇ။ ၸိုဝ်ႈမၼ်းၵေႃႈ တေပဵၼ်ၸိုဝ်ႈလဵဝ်ၵၼ်ၵူၺ်းၶႃႈ။